မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပၵ်းပိူင်လၵ်းမိူင်းၼႆႉ ႁႂ်ႈလႆႈမူၼ်ႉမႄးၵႂႃႇ တႃႇ 43 ၶေႃႈၼႆ ၸွမ်ၸိုင်ႈမိၼ်းဢွင်ႇလၢႆႇ ယိုၼ်ႈသူင်ႇဝႆႉတီႈတႅၼ်းၽွင်းမိူင်းႁူမ်ႈတုမ် မိူဝ်ႈၸူႇလၢႆႇ 1 ဝၼ်းၼၼ်ႉလႄႈ ၽိူဝ်ႇထိုင်ဝၼ်းထီႉ 8 တႅၼ်းၽွင်းမိူင်းႁူမ်ႈတုမ် ႁူမ်ႈလႆႈၸႂ်ဝႃႈ တေသိုပ်ႇမူၼ်ႉမႄးယူႇၼႆယဝ်ႉ။ ၶေႃႈမူၼ်ႉမႄး 43 ၶေႃႈၼႆႉ ပဵၼ်ၽွၼ်းၵၢၼ် ဢၼ်ဢွၵ်ႇမႃးၼႂ်းပၢင်ၵုမ် ဢၼ်ယူႇတီႈတပ်ႉ ဢုပ်ႇၸွမ်းၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉ 10 ၸုမ်း 28 ပွၵ်ႈ၊ ဢုပ်ႇၸွမ်းပႃႇတီႇပၢႆးမိူင်း 14 ပွၵ်ႈ ၼႂ်းၵၢင်ၸူဝ်ႈပီ 2022 တေႃႇ 2025 ၽွင်းၶွင်ႇသီႇသိုၵ်းမၢၼ်ႈငမ်းမိူင်းၼၼ်ႉ ဝႃႈၼႆယဝ်ႉ။ ၼႂ်း 43 ၶေႃႈၼၼ်ႉ ဢမ်ႇႁၼ်ပႃးမႃး မတ်ႉတႃ 261 ဢၼ်ၵဵဝ်ႇလူၺ်ႈလၢႆးလိူၵ်ႈတင်ႈၸွမ်ၽွင်းလူင်ၸႄႈမိူင်း ဢမ်ႇၼၼ် တိူင်းၼၼ်ႉသေတႃႉ ႁူဝ်ၼႃႈပႃႇတီႇပၢႆးမိူင်းမၢင်ၵေႃႉတႄႉ ယုမ်ႇယမ်ဝႃႈ လွင်ႈမူၼ်ႉမႄးၵမ်းၼႆႉ တေၸၢင်ႈမုင်ႈၼႃႈၸူးလႆႈ လွၵ်းပိူင်ၾႅတ်ႇတရႄႇယူႇၽွင်ႈ ၵွပ်ႈပိူဝ်ႈမီးမႃးၶေႃႈၽိူမ်ႉမႂ်ႇ တီႈမတ်ႉတႃ 188 ၼၼ်ႉၼႆယဝ်ႉ။ ပေႃးတူၺ်းတီႈမတ်ႉတႃ 188 ၵႃႉၼၼ်ႉ ၽိူမ်ႉမႂ်ႇဝႆႉဝႃႈ တႅၼ်းၽွင်းတိူင်းဢမ်ႇၼၼ်ၸႄႈမိူင်းၼႆႉ မီးသုၼ်ႇၶဵၼ်တႅမ်ႈပူင်ပၢႆးလႆႈ ပၵ်းပိူင်ပိုၼ်ႉထၢၼ်တိူင်းဢမ်ႇၼၼ်ၸႄႈမိူင်း ဢၼ်ဢမ်ႇပူၼ်ႉလိူဝ်သၢၼ်ၶတ်းတေႃႇပၵ်းပိူင်လၵ်းမိူင်းမိူင်းႁူမ်ႈတုမ်ၼၼ်ႉယူႇၼႆယဝ်ႉ။ တီႈဢၼ်ဝႃႈပၵ်းပိူင်ပိုၼ်ႉထၢၼ်တိူင်းဢမ်ႇၼၼ်ၸႄႈမိူင်းၼၼ်ႉ ၽၢႆႇမၢၼ်ႈတႅမ်ႈဝႆႉဝႃႈ တိုင်းဒေသကြီး သို့မဟုတ် ပြည်နယ်အခြေခံဥပဒေ ၼႆၵူၺ်း။ ဢမ်ႇတႅမ်ႈဝႆႉဝႃႈ တိုင်းဒေသကြီး သို့မဟုတ် ပြည်နယ်ဖွဲ့စည်းပုံအခြေခံဥပဒေ ၼႆလႄႈ လီလႆႈလမ်းတိုၼ်းထတ်းထွင်တူၺ်းဝႃႈ ၸွင်ႇမၼ်းၸႂ်ႈပၵ်းပိူင်လၵ်းမိူင်း constitution ဝႃႈလႃႈၵူၺ်းပဵၼ်ပၵ်းပိူင်ပိုၼ်ႉထၢၼ် basic law ၼႆၵူၺ်းႁိုဝ် ၼႆယူႇယဝ်ႉ။ ၸဵမ်မိူဝ်ႈတိုၵ်ႉဢုပ်ႇၸွမ်းၽၢႆႇတပ်ႉၼၼ်ႉ ယၢမ်ႈလႆႈငိၼ်းတူဝ်တႅၼ်းၸုမ်းၸၢဝ်းၶိူဝ်းၶဝ် ၶိုၼ်းၶႆႈၼႄဝႃႈ ၽၢႆႇတပ်ႉတိုၼ်းၶႂ်ႈႁႂ်ႈပဵၼ် basic law ၵူၺ်းၼႆယဝ်ႉ။ မိူၼ်ၶဝ်ဝႃႈပႄႇ တီႈမိူင်းႁူမ်ႈတုမ်သုၼ်ၵၢင်တႄႉ ၸႂ်ႉတိုဝ်းပၵ်းပိူင်လၵ်းမိူင်း constitution သေ တီႈၸႄႈမိူင်းသမ်ႉ တေၸႂ်ႉတိုဝ်းပၵ်းပိူင်ပိုၼ်ႉထၢၼ် basic law ၼၼ်ႉယဝ်ႉ။ ပေႃးၸူးၸႂ်တႄႉ ၵူႈၸုမ်းၸၢဝ်းၶိူဝ်းၼႆႉ တၵ်းတေၶႂ်ႈႁႂ်ႈၸႂ်ႉတိုဝ်းဝႃႈ ပၵ်းပိူင်လၵ်းမိူင်းၸႄႈမိူင်း state constitution ၼႆမိူၼ်ၵၼ်ယူႇ။ ၵွပ်ႈသင်သမ်ႉဢမ်ႇတေႃႇသူႈႁႂ်ႈထိုင်တီႈထိုင်လႅၼ်မႃးၼၼ်ႉတႄႉ တၢမ်တူဝ်ၶဝ်ၸဝ်ႈ ၸင်ႇၸၢင်ႈႁူႉလႆႈယဝ်ႉ။ ဢဝ်ပိူင်ဝႃႈၸိုင် ပၵ်းပိူင်လၵ်းမိူင်း constitution ၼႆႉ ပဵၼ်ပၵ်းပိူင်သုင်သုတ်းၶွင်ၸိုင်ႈမိူင်း supreme law of the state ယဝ်ႉ။ ဢဝ်ၸဵမ်ဢႃႇၼႃႇပၢၼ်ပွင်ၸိုင်ႈမိူင်း၊ ပိူင်ၶွတ်ႇၽွတ်ႈၸိုင်ႈမိူင်း၊ ၸုမ်းႁဵတ်းဢွၵ်ႇပၵ်းပိူင်၊ ၸုမ်းလူင်ပွင်ၸိုင်ႈ၊ ၸုမ်းတတ်းသိၼ်၊ သုၼ်ႇလႆႈသုၼ်ႇပဵၼ်ပိုၼ်ႉငဝ်ႈ ၶၵ်ႉၵၢၼ်မူၼ်ႉမႄးပၵ်းပိူင်ၸိူဝ်းၼႆႉ ယူႇတီႈပၵ်းပိူင်လၵ်းမိူင်း မၵ်းတတ်းသဵင်ႈသဵင်ႈယဝ်ႉ။ လမ်ႇလွင်ႈသုတ်းတႄႉ ပၵ်းပိူင်လၵ်းမိူင်းၼႆႉ မၼ်းမီးတီႈၽၢႆႇၼိူဝ်ပၵ်းပိူင်တၢင်ႇၸိူဝ်းတင်းသဵင်ႈၼၼ်ႉယဝ်ႉ။ ၼႆလႄႈ ၸင်ႇဢွၼ်မၵ်းမၼ်ႈမၼ်းပဵၼ်ပၵ်းပိူင်မႄႈမိူင်း mother law ၼႆယူႇယဝ်ႉ။ ပၵ်းပိူင်ပိုၼ်ႉထၢၼ် basic law ၼႆႉ ၶဝ်ႈၶဝ်ႈမၼ်းတႄႉၵေႃႈ ပဵၼ်ပၵ်းပိူင်ၵပ်းၵၢႆႇလၵ်းမိူင်းဢိူဝ်ႈၼႆ ၸင်ႇဝႃႈလႆႈယူႇ။ ၵူၺ်းၵႃႈ ၸၼ်ႉပဵၼ်တၢင်းၵၢၼ်တႄႉ ဢိင်ၼိူဝ်ၸိုင်ႈမိူင်းၽႂ်မၼ်းသေ မၵ်းမၼ်ႈဢဝ်ယဝ်ႉ။ မိူၼ်ၸိူင်ႉမိူင်းၵျႃႇမၼီႇၼႆ ပၵ်းပိူင်လၵ်းမိူင်းၶဝ်ၼႆႉ ႁွင်ႉဝႃႈ Grundgesetz၊ ၽၢႆႇဢင်းၵိတ်ႉပွင်ႇဝႃႈ basic law ၼႆသေတႃႉ မၼ်းတိုၼ်းပဵၼ်ပၵ်းပိူင်လၵ်းမိူင်းၶွင်ၵျႃႇမၼီႇယဝ်ႉ။ ၸိုဝ်ႈပဵၼ် basic law ဝႆႉယူႇၵေႃႈ လွၼ်ႉၵႅၼ်ႇတႄႉပဵၼ် constitution ၼၼ်ႉယဝ်ႉ။ တီႈမိူင်းႁွင်ႇၵွင်းသမ်ႉ basic law ၶဝ်ၼႆႉ မီးယူႇၽၢႆႇတႂ်ႈ constitution မိူင်းၶႄႇလႄႈ မၼ်းတႅမ်ႇဝႆႉၶၵ်ႉၼိုင်ႈယဝ်ႉ။ ပေႃးၶိုၼ်းတူၺ်းတီႈမိူင်းဢိတ်ႇသရေးသမ်ႉ ၶဝ်ဢမ်ႇမီး constitution၊ ၶဝ်တေၸႂ်ႉဝႃႈ basic law the government ပၵ်းပိူင်ပိုၼ်ႉထၢၼ်ၽၢႆႇလူင်ပွင်ၸိုင်ႈ၊ basic law the judicial ပၵ်းပိူင်ပိုၼ်ႉထၢၼ်ၽၢႆႇတတ်းသိၼ်၊ basic law human dignity ပၵ်းပိူင်ပိုၼ်ႉထၢၼ်ၽၢႆႇပႂ်ႉပႃးၵုၼ်းမုၼ်ၼႆသေ တင်းသၢမ်ဢၼ်ႁူမ်ႈၵၼ်ႁဵတ်းၵၢၼ်ပၵ်းပိူင်လၵ်းမိူင်း constitution ယူႇၼၼ်ႉယဝ်ႉ။ ပေႃးပဵၼ်တီႈဢမေႇရိၵၢၼ်ႇတႄႉ ၸႄႈမိူင်းမီး 50 လႄႈ constitution ၵေႃႈမီးၸွမ်း 50 ဢၼ်။ မိူၼ်ၸိူင်ႉဢိၼ်းတီးယႃးသမ်ႉ ၸိူဝ်းၸႄႈမိူင်းၼႆႉ ဢမ်ႇသူႈမီး state constitution၊ ၸူးဢဝ်ပၵ်းပိူင်လၵ်းမိူင်းသုၼ်ၵၢင်သေ ၸတ်းပွင်ၵၢၼ်ၽွင်းငမ်းၸႄႈမိူင်းၵႂႃႇၵူၺ်း။ ၸင်ႇဝႃႈ ပၵ်းပိူင်ပိုၼ်ႉထၢၼ် basic law ၼႆႉ ယၢၼ်ၼိူဝ်ၸိုင်ႈမိူင်းၽႂ်မၼ်းမၵ်းတတ်းသေ ၸၼ်ႉပဵၼ်တၢင်းၵၢၼ်မၼ်း ဢမ်ႇၼၼ် လွင်ႈၶွတ်ႇၽွတ်ႈဢႃႇၼႃႇမၼ်း တေပိူင်ႈၵၼ်ၵႂႃႇယူႇၼႆယဝ်ႉ။ ၼၼ်လႄႈ ပေႃးၼပ်ႉသွၼ်ႇတႃႇၸႄႈမိူင်းၸၢဝ်းၶိူဝ်း ၸိူဝ်းပဵၼ် တႆး ၶၢင် ၶျၢင်း ယၢင်း ယၢင်းလႅင် မွၼ်း ရၶႅင်ႇၼႆ တီႈဢၼ်ဝႃႈမီးသုၼ်ႇၶဵၼ်တႅမ်ႈလႆႈ ပၵ်းပိူင်ပိုၼ်ႉထၢၼ်ၸႄႈမိူင်း state basic law ယူႇၼၼ်ႉ တေလႆႈထၢမ်ပႃးဝႃႈ ၸွင်ႇမီးသုၼ်ႇထၢင်ႇႁၢင်ႈၶွတ်ႇၽွတ်ႈလႆႈ တႅၼ်းၽွင်းႁင်းၶေႃ၊ ၸွင်ႇမီးသုၼ်ႇထၢင်ႇႁၢင်ႈၶွတ်ႇၽွတ်ႈလႆႈ လူင်ပွင်ၸိုင်ႈႁင်းၶေႃ၊ ၸွင်ႇမီးသုၼ်ႇထၢင်ႇႁၢင်ႈႁႅၼ်းတမ်းလႆႈ ၸုမ်းတတ်းသိၼ်ႁင်းၶေႃ ၶွင်ၸႄႈမိူင်းၽႂ်မၼ်းႁိုဝ် ၼႆယူႇယဝ်ႉ။ ပေႃးၶိုၼ်းႁုပ်ႈလၢတ်ႈၸိုင် ၵပ်းၵၢႆႇလွင်ႈပၵ်းပိူင်ပိုၼ်ႉထၢၼ် basic law ၼႆႉ တႅၼ်းတီႈၶေႃႈႁွင်ႉမၼ်းသေ တေလႆႈဝႆႉၼၵ်းၼိူဝ် ၸၼ်ႉၸႅၵ်ႇမႅင်ႇဢႃႇၼႃႇ constitutional status မၼ်းၼၼ်ႉ ပဵၼ်ယႂ်ႇယဝ်ႉ။ ပႅၵ်ႉသမ်ႉပၼ်ၸိုဝ်ႈဝႆႉဝႃႈ basic law ယူႇၵေႃႈ ယူႇတီႈၸႄႈမိူင်းၼႆႉ ပေႃးမီးသုၼ်ႇမၵ်းတတ်းႁင်းၶေႃလႆႈ ပိူင်ၶွတ်ႇၽွတ်ႈ လူင်ပွင်ၸိုင်ႈၸႄႈမိူင်း ၸဵမ်ၽၢႆႇတႅၼ်းၽွင်း ၽၢႆႇတတ်းသိၼ် ၽၢႆႇၶဵၼ်တႅမ်ႈပၵ်းပိူင် လႄႈ ၽၢႆႇမူၼ်ႉမႄးၶိုၼ်းပၵ်းပိူင် ပႃးၸဵမ်ၵၢၼ်ၸတ်းပွင်ငိုၼ်းတွင်းၸိူဝ်းၼႆႉသေ တိုၼ်းဝႆႉပဵၼ် ပၵ်းပိူင်သုင်သုတ်းၶွင်ၸႄႈမိူင်းယူႇတႄႉ လွၼ်ႉမွၼ်းမၼ်းၼႆႉ တေလႆႈဝႃႈ ၶႂ်ႈၵုမ်ႇထူၼ်ႈၼင်ႇပၵ်းပိူင်လၵ်းမိူင်း ၶွၼ်ႇသတီႇၸူးသျိၼ်းယူႇ။ ပေႃးဢမ်ႇၸႂ်ႈၸိူင်ႉၼၼ်သေ Basic Law ၼႆ ၸိုဝ်ႈတႄႉပၼ်ဝႆႉယဝ်ႉ။ ယူႇတီႈသုၼ်ၵၢင်ႁိုဝ် လူင်ပွင်ၸိုင်ႈမိူင်းႁူမ်ႈတုမ်သမ်ႉ ၶႂ်ႈၶဝ်ႈၵႅဝ်မူၼ်ႉမႄးယၢမ်းလႂ်ၵေႃႈ ၶဝ်ႈၵႅဝ်မူၼ်ႉမႄးလႆႈငၢႆႈငၢႆႈ မိူၼ်ၼင်ႇပၵ်းပိူင်ၽဵင်ႇဢွၼ်ႇဢၼ်ၼိုင်ႈၵူၺ်း ပေႃးဝႃႈၼႆပႄႇ လွင်ႈထၢင်ႇႁၢင်ႈပုၼ်ႈၸႄႈမိူင်းၸၢဝ်းၶိူဝ်းၼႆ ႁိုဝ်တေၸၢင်ႈမီးလႆႈသေၶႆႈသေ ပၼ်ႁႃမၢၼ်ႈလႄႈတၢင်ႇၸၢဝ်းၶိူဝ်း ဢမ်ႇၼၼ် ပၼ်ႁႃသုၼ်ၵၢင်လႄႈၸႄႈမိူင်းၼႆႉ တႄႇသၼ်ႇထေႇၵေႃႇမုင်ႈမႃး တီႈဢၼ်ႁူဝ်ၼႃႈတပ်ႉသိုၵ်းမၢၼ်ႈပၢၼ်သိုပ်ႇပၢၼ် လမ်ႇမၢၵ်ႈဢႃႇၼႃႇသေ ဢမ်ႇယွမ်းမႄးပၵ်းပိူင်လၵ်းမိူင်းၼၼ်ႉမႃးယဝ်ႉ။ သူပ်းၶဝ်လၢတ်ႈဝႃႈ ပျီႇထွင်ႇၸုသေ တၢင်းႁဵတ်းသမ်ႉသၢၼ်ၶတ်းတေႃႇလွၵ်းပိူင်ၾႅတ်ႇတရႄႇမႃး တေႃႇထိုင်ၸိုင်ႈမိူင်းဝၢင်ႇဝိူဝ်ႈသူၼ်းသူပ်း ပေႃးၸမ်တႅၵ်ႇယၢႆႈလႅဝ်ၽႅဝ်ယူႇၼင်ႇယၢမ်းလဵဝ်ၼႆႉ တေႃႈယင်းပႆႇၶႂ်ႈယွမ်းႁပ်ႉမူၼ်ႉမႄးၸွမ်း လၢႆးၸိုဝ်ႈၸႂ်သိုဝ်ႈသႂ် လူၺ်ႈၵၢင်ၸႂ်ၵူၼ်းမိူင်းၸၢဝ်းၶိူဝ်းၼႆတႄႉ တေလႆႈမၢႆထိုင်ဝႃႈ ၶဝ်တိုၼ်းဢမ်ႇမီးၸႂ်ၽႂ်ၶႂ်ႈတႃႇသၢင်ႈမိူင်းလီၸွမ်းၵၼ်သေ ၵူၺ်းၶႂ်ႈဢီးဢွၵ်ႇပႅတ်ႈ ၵူၼ်းတၢင်ႇၸၢဝ်းၶိူဝ်းၵူၺ်းႁိုဝ်ၼႆ တႃႇလီၶႆႈၸႂ်ၵၼ်တႄႉယူႇယဝ်ႉဢေႃႈ။